ဢေႃႈၶႃႈ မႂ်ႇသုင်ၶႃႈ မႂ်ႇသုင်ၶႃႈ ပီႈၼွင်ႉတႆးၶဝ် ၵူႈၵေႃႉၵူႈၸဝ်ႈ ၵူႈတီႈၵူႈတၢင်းၼႆၶႃႈၼေႃႈ။ မိူဝ်ႈၼႆႉၵေႃႈ ပဵၼ်ဝၼ်းထီႉ 28 ဝၼ်း လိူၼ်ထူၼ်ႈ 4 ပီ 2026 ၼႆၶႃႈ။ ပီတႆးၶႃႈ 2122 လိူၼ် 6 မႂ်ႇ 12 ၶမ်ႈ ဝၼ်းဢင်းၵၢၼ်းၼႆၶႃႈၼေႃႈ။ ႁူပ်ႉထူပ်းၸွမ်းၶႃႈ ၸၢႆးၶမ်းလၢဝ် ၼႂ်းၶၢဝ်းယၢမ်းၵၢင်ၶမ်ႈၼႆၶႃႈ။ ဢမ်ႇလႆႈတွင်ႈတၵ်ႉပီႈၼွင်ႉမႃးၼႆၵေႃႈ ႁိုင်ယဝ်ႉၼႆၶႃႈၼေႃႈ။ ဢမ်ႇလႆႈတွင်ႈတၵ်ႉပီႈၼွင်ႉၶဝ်ၼႆၵေႃႈ ၶၢဝ်းတၢင်းပေႃးမီးပဵၼ်လိူၼ်ပၢႆယဝ်ႉၶႃႈၼေႃႈ။ ၶမ်ႈၼႆႉၼႆၵေႃႈ ၶႂ်ႈမႃးတွင်ႈတၵ်ႉပီႈၼွင်ႉၶဝ်ၼႆၶႃႈၼေႃႈ တၢင်းၾဵတ်ႉပုၵ်ႉ တၢင်းယူႇထုပ်ႉ တၢင်းဢွၼ်ႇလၢႆးၼႆၶႃႈ။ ၶမ်ႈၼႆႉၼႆ ၶႃႈႁဝ်းမႃးႁၼ်ၶၢဝ်ႇဢၼ်လၢၵ်ႇလၢၵ်ႇလၢႆးလၢႆးဢၼ်ၼိုင်ႈၼႆၶႃႈၼေႃႈ။ ၶႃႈၵေႃႈဢမ်ႇလႆႈတိတ်းတၢမ်းၶၢဝ်ႇငၢဝ်းမႃးၼႆၵေႃႈ ႁိုင်မႃးတၼ်းတၼ်းယဝ်ႉၶႃႈၼေႃႈ။ ၵွပ်ႈပိူဝ်ႈဝႃႈ ၵၢၼ်ၵေႃႈဢမ်ႇတူဝ်ႈဢမ်ႇတၼ်းၼႆၶႃႈၼေႃႈ။ ၵၢၼ်ၵေႃႈသုၵ်ႉသၵ်ႉယုင်ႈယၢင်ႈဝႆႉၼႆ ၶႃႈႁဝ်းတေဢၢၼ်ႇၶၢဝ်ႇ တူၺ်းပွတ်းဢွၼ်ႇတွၼ်ႈၼိုင်ႈၼႆၶႃႈ။ ႁဝ်းၶႃႈတူၺ်းၵႂႃႇၸွမ်းၵၼ်ၼႆၶႃႈၼေႃႈ။ ဢေႃႈၶႃႈ မႂ်ႇသုင်ၶႃႈ ပီႈဝၼ်းၼႃးၼႆၶႃႈၼေႃႈ။ ယိၼ်းၸူမ်းၶႃႈ တီႈၶဝ်ႈမႃးပၼ်ဢဵၼ်ပၼ်ႁႅင်း ၶၢဝ်းယၢမ်းၵၢင်ၶမ်ႈၼႆၶႃႈၼေႃႈ။ မိူဝ်ႈဝၼ်းထီႉ 28 လိူၼ်ဢေႇပရႄႇ ပီ 2026 ၼႆၶႃႈၼေႃႈ။ မိူဝ်ႈၼႆႉၶႃႈ ႁဵတ်းႁိုဝ်လႃႇ ပီႈၼွင်ႉတႆး ၵမ်းၼႆႉ တီႈၼႂ်းထုင်ႉၽၢႆႁွင်ႇတၢင်ႉယၢၼ်း ပိုၼ်ႉတီႈဢၼ်သိုၵ်းတႆး SSPP/SSA ယၢမ်ႈတူင်ႉၼိုင်မႃး ပၢၼ်သိုပ်ႇပၢၼ်ၼၼ်ႉ တေႃႈလဵဝ် လႆႈထုၵ်ႇတင်းတပ်ႉသိုၵ်းဝႃႉ UWSA ၶဝ်ႁႄႉႁၢမ်ႈၶတ်းၶႂၢင် ဢမ်ႇပၼ်ၵူၼ်းမိူင်းၸွႆႈထႅမ်သိုၵ်းတႆး SSPP/SSA ၸုမ်းၸၢႆးငၢၼ်းဝၢၼ်ႈ ၸိူဝ်းႁၢပ်ႇၵၢၼ်ပၼ်ႇပုတ်ႈၵၼ်ဝႆႉသေဢမ်ႇၵႃး ပၢႆႈလွၵ်ႇငိုတ်ႈပႃးထႅင်ႈၼႆ လႅင်ႇသိုၵ်းၼႂ်းပိုၼ်ႉတီႈ ဢၼ်ဢမ်ႇၶႂ်ႈဢွၵ်ႇၸိုဝ်ႈၸဝ်ႈၼိုင်ႈ လၢတ်ႈၼႄၼင်ႇၼႆ။ ငဝ်းလႅင်းႁုၼ်ႈမႂ်ႇ ၽၢႆႇပိုၼ်ၽၢဝ်ႇ ငဝ်းလၢႆးၵူႈလွင်ႈလွင်ႈ ၶႃႈ။ ဝၼ်းမိူဝ်ႈၼႆႉ ၶႃႈႁဝ်းၶႂ်ႈယွၼ်းၸွႆႈတၢင်ႇၼႄပၼ် လွင်ႈသိုၵ်းဝႃႉၶဝ် ဢၼ်ပၵ်းဝႆႉၽၢႆႇႁွင်ႇ ဝဵင်းတၢင်ႉယၢၼ်းၼၼ်ႉ ဢၼ်ပဵၼ်သိုၵ်းတႆး SSPP/SSA ဢၼ်ပဵၼ်သိုၵ်းၵူၼ်းမိူင်း ပၼ်ႇပုတ်ႈၵၼ် တင်းသဵင်ႈၼၼ်ႉ တေႃႈလဵဝ် ၽၢႆႇသိုၵ်းဝႃႉၶဝ် ၶဝ်ႁၢမ်ႈတၢပ်ႈဝႆႉသေ ဢမ်ႇပၼ်မႃးတူင်ႉၼိုင်ပၼ်ႇပုတ်ႈၵၼ် ၼႂ်းပိုၼ်ႉတီႈယဝ်ႉၼႆၶႃႈဢေႃႈ ဝႃႈၼႆ။ လွင်ႈၼႆႉ မိူဝ်ႈဝၼ်းထီႉ 22 တေႃႇထိုင် 23 လိူၼ်ထူၼ်ႈ 4 ပီ 2026 ၼႆႉ ဢၼ်ပဵၼ်ၽူႈၸတ်းၵၢၼ် ၸႄႈတွၼ်ႈၸႄႈဝဵင်း SSPP ႁဝ်းလႆႈႁွင်ႉဢဝ် ဢၼ်ပဵၼ်သိုၵ်းၵူၼ်းမိူင်း ၵူႈဢိူင်ႇ ၵူႈၸုမ်း ၵူႈဝၢၼ်ႈ ႁွင်ႉမႃးၶွၼ်ႈၸူးၵၼ်သေ ဢၢင်ႈဝႃႈတေၶိုၼ်းမႄးလိုမ်းၼႃႈၵၢၼ် ၶိုၼ်းဝႃႈၼႆသေတႃႉ ၵူၺ်းၵႃႈလႆႈထုၵ်ႇၽၢႆႇသိုၵ်းဝႃႉၶဝ် သမ်ႉႁူႉၶၢဝ်ႇလႄႈ ဝၼ်းထီႉ 26 ဝၼ်း 4 လိူၼ် 2026 မိူဝ်ႈဝႃးၼႆႉ သိုၵ်းဝႃႉၶဝ် ၶဝ်ႈမႃးႁၢမ်ႈတၢပ်ႈၵူၼ်းဝၢၼ်ႈၶဝ်ၼႆယဝ်ႉ။ ၼႂ်းၽိုၼ်လိၵ်ႈလၢႆးငၢၼ်းၶၢဝ်ႇ SSPP ႁွင်ႈၵၢၼ် ၼႂ်းဢိူင်ႇပၢင်ယွင်ႇ ၼႂ်းဝၼ်းထီႉ 25 ဝၼ်း 4 လိူၼ် 2026 ၼၼ်ႉ လၢတ်ႈဝႆႉဝႃႈ လၢႆးငၢၼ်းထိုင် ၽူႈၸတ်းၵၢၼ်ၸႄႈဝဵင်းမၢႆ 1 လႄႈ ၵႅမ်ၽူႈၸတ်းၵၢၼ်ႁဝ်းၶႃႈ ၵူႈၸဝ်ႈၸဝ်ႈ လွင်ႈတၢင်းမၼ်းတႄႉ မီးသိုၵ်းဝႃႉၶဝ် လူင်းမႃးၼႂ်းပိုၼ်ႉတီႈၸုမ်းၼိုင်ႈႁဝ်းၶႃႈ တီႈဢိူင်ႇပၢင်ယွင်ႇ ၸိုဝ်ႈၽူႈမီးၸၼ်ႉသိုၵ်းဝႃႉဢၼ်မႃးၼၼ်ႉ လုင်းလူႇ ၵူင်းလူဝ်ႇ တလႃး တဢိၼ်း တၶၢင်း ပူဝ်ႇလူင်ၸၢႆး ၸိူဝ်းၼႆႉ ယွၼ်ႉၼၼ်လႄႈ ၸုမ်းဝၢၼ်ႈပၢင်ၶဝ် လႆႈမႃးပူတ်းပႅတ်ႈ ၼိုင်ႈ ၵွၼ်းဢိူင်ႇ၊ သွင် ၵႅမ်ၵွၼ်းဢိူင်ႇ၊ သၢမ် ႁူဝ်ၸုမ်း ၸိူဝ်းၼႆႉယူႇယဝ်ႉ ဝႃႈၼႆ။ သိုၵ်းဝႃႉၶဝ်မႃးလၢတ်ႈဝႃႈ တႄႇၼႆႉၵႂႃႇ ၶၢဝ်းၼႃႈၼၼ်ႉ တေဢမ်ႇလႆႈႁဵတ်းသင်သေပိူင် ဝႃႈၼႆ။ ပႃးၸဵမ်သိုၵ်းၵူၼ်းမိူင်း ၸၢႆးငၢၼ်းဝၢၼ်ႈ ဢၼ်လႆႈပၼ်ႇပုတ်ႈၵၼ်ဝႆႉ တၵ်းတေဢမ်ႇလႆႈမီးလႃးလႃး။ သင်ၸိူဝ်ႉဝႃႈ ယင်းတိုၵ်ႉမီးယူႇ ပေႃးၼႆၸိုင် ႁဝ်းတေမႃးၺွပ်းဢဝ် ပူႇၵၢင်ႉပူႇၵႄႇသူၵႂႃႇ။ သင်ဝႃႈသူတင်းတိုၵ်ႉမီးၼမ်ႉၸႂ် ၶႂ်ႈႁႂ်ႈသိုၵ်း ၶႂ်ႈၸွႆႈထႅမ်သိုၵ်းတႆးသူယူႇ ပေႃးၼႆၸိုင် ႁႂ်ႈႁွင်ႉဢဝ်လုၵ်ႈမေးသူသေ တေလႆႈထွၼ်သဝ်ႁိူၼ်းသူ ၵႂႃႇယူႇၸွမ်းသိုၵ်းတႆးသူ ၼႂ်းၼႃႈတီႈတၢင်ႉယၢၼ်း ဢၼ်ႁဝ်းၵုမ်းၵမ်ဝႆႉၼႆႉ ၼွၵ်ႈသေၸုမ်းႁဝ်းယဝ်ႉ ၸုမ်းလႂ်တေဢမ်ႇလႆႈၵဵပ်းသိုၵ်းၵဵပ်းၶွၼ်ႇလႄႈ တၵ်းတေဢမ်ႇလႆႈမီးၵၢၼ်ၶွတ်ႇၽွတ်ႈသင်သေပိူင် ဝႃႈၼႆ။ ယဝ်ႉၵေႃႈ တီႈဝၢၼ်ႈၼမ်ႉႁူးၶၢၼ်ၼၼ်ႉၵေႃႈ သိုၵ်းဝႃႉၶဝ်မႃးႁွင်ႉပၢင်ၵုမ်ၵူၼ်းဝၢၼ်ႈ တီႈႁိူၼ်းၶိင်းၵၢင်ႉၶဝ်သေ မီးၽူႈၶိုၼ်ႈႁွတ်ႈ 19 ၵေႃႉသေ လၢတ်ႈဝႃႈ ၼိုင်ႈ သင်သူၶႂ်ႈသိုပ်ႇၸွႆႈၵၢၼ်သိုၵ်းတႆးသူၵေႃႈ ႁႂ်ႈႁႅၼ်းၶူဝ်းႁႅၼ်းလဵင်း ဢဝ်လုၵ်ႈဢဝ်မေး ထွတ်ႇသဝ်ႁိူၼ်းသူ ၵႂႃႇယူႇၸွမ်းသိုၵ်းတႆးသူလႄႈ သွင် သိုၵ်းၵူၼ်းမိူင်း ၸၢႆးငၢၼ်ဝၢၼ်ႈ ဢၼ်မီးဝႆႉၼႆႉ တေဢမ်ႇလႆႈၵႂႃႇပၼ်ႇပုတ်ႈၵၢၼ်သင် ပေႃးသူတိုၵ်ႉၵႂႃႇပၼ်ႇပုတ်ႈၵၼ်ယူႇၼႆ တေမႃးၺွပ်းပူႇၵႄႇသူၵႂႃႇ။ သၢမ် သိုၵ်းတႆးသူၼၼ်ႉ ၶဝ်ဢမ်ႇမႃးပႂ်ႉပၼ်တိၼ်ၶူဝ်လႆႁိူၼ်းသူလႆႈ။ သင်ဝႃႈသိုၵ်းတႆးသူမႃးတီႉၺွပ်းသူ ပေႃးၼႆၸိုင် သူမႃးပွင်ႇၶၢဝ်ႇ ဢမ်ႇၼၼ် မႃးတိူင်ႇလၢတ်ႈတီႈႁဝ်း တီႈဝၢၼ်ႈပၢင်ႇၼႆ လႆႈတႃႇသေႇ ဝႃႈၼႆ။ ၼႂ်းၸႄႈဝဵင်းတၢင်ႉယၢၼ်းလႄႈ ၽၢႆႇတၢင်ႉယၢၼ်း ၽၢႆႇဢွၵ်ႇလႃႈသဵဝ်ႈ မိူင်းၵႅတ်ႈ မိူင်းယေႃ မၢၼ်ႈပၢင်ႇလႄႈ ထႅင်ႈတီႈၸိူဝ်းၼႆႉ ၽွင်းပၢင်တိုၵ်း 1027 ၼၼ်ႉ ယွၼ်ႉတပ်ႉသိုၵ်းမၢၼ်ႈ ၵူဝ်သုမ်းပၼ်ၵူဝ်းၵၢင်ႉၶဝ်လႄႈ သိုၵ်းမၢၼ်ႈငူပ်ႉငီႉ တပ်ႉသိုၵ်းဝႃႉသေ သိုၵ်းဝႃႉပွတ်းၸၢၼ်း ၽၢႆႇတႂ်ႈ 171 ဢဝ်ဢဵၼ်ႁႅင်းတင်းၼမ် ၶဝ်ႈမႃးၵုမ်းၵမ်ဝႆႉသေယဝ်ႉ ဝၢႆးၼၼ်ႉမႃး ၶဝ်ဢမ်ႇတၼ်းႁိုင်သင် မီးလွင်ႈဢထမ်ႇမၵဵပ်းသိုၵ်းမႃး ၼိုင်ႈဝၢၼ်ႈလႂ် ဢမ်ႇယွမ်းႁႃႈႁူၵ်းၵေႃႉ လၢႆပွၵ်ႈလၢႆၵမ်း လႆႈႁူႉၼင်ႇၼႆၼႆႉ သၼ်လွႆတိုင်ၶမ်းၶႃႈၼေႃႈ။ ဢၼ်ၼႆႉၶႃႈ သၼ်လွႆတိုင်ၶမ်းၼႆႉၵေႃႈပဵၼ် မၼ်းၸၢႆးၼႆႉ တေပဵၼ်ၽၢႆႇဢဝ်ၶၢဝ်ႇတၢင်း SSPP ၶဝ်ၶႃႈၼေႃႈ။ သၼ်လွႆတိုင်ၶမ်းၼႆႉ တေၽူတ်ႉလူင်းလွင်ႈ SSPP ၶဝ် ႁဵတ်းလီမႃးတႃႇသေႇၶႃႈၼေႃႈ။ လွင်ႈ SSPP ၶဝ်ဢမ်ႇလီၼၼ်ႉတႄႉၵေႃႈ မၼ်းၸၢႆးၼႆႉ တေဢမ်ႇဢဝ်လူင်းၶႃႈၼေႃႈ ၼႂ်းၽဵတ်ႉၶွင်လွႆတိုင်ၶမ်း သၼ်လွႆတိုင်ၶမ်းၼႆႉၶႃႈၼႃႇ။ ၵူၺ်းၶႃႈ ဝၼ်းမိူဝ်ႈၼႆႉၼႆႉ ထုၵ်ႇတၢင်းသိုၵ်းဝႃႉ UWSA ၶႃႈၼေႃႈ ဢၼ်ပဵၼ် ဢူၺ်းလီ ဢၼ်တီႈၶဝ်ႁွင်ႉဝႃႈ ဢူၺ်းလီႁဝ်း ဢူၺ်းလီႁဝ်းၼၼ်ႉၶႃႈၼႃႇ။ ၼႂ်းၸဵတ်းၸုမ်းပွတ်းႁွင်ႇ FPNCC ၸဵတ်းၸုမ်းၼၼ်ႉၼႆႉ ဝႃႉ UWSA ပဵၼ်ၽူႈဢွၼ်ႁူဝ်ၶဝ်ၼၼ်ႉၶႃႈၼႃႇ။ ထုၵ်ႇဝႃႉ သိုၵ်းဝႃႉ UWSA ႁၵ်းလင်ၶႃႈၼေႃႈ ဝၼ်းမိူဝ်ႈၼႆႉ ဢမ်ႇပၼ်ၵူၼ်းမိူင်းၵမ်ႉထႅမ် SSPP ၶႃႈၼေႃႈ။ ယဝ်ႉၵေႃႈ ဢၼ် SSPP ၶဝ်ၶွတ်ႇပၼ်ၵွၼ်းဢိူင်ႇဝႃႈ ပူႇၵၢင်ႉပူႇၵႄႇဝႃႈ ၼႆၸိူဝ်းၼႆႉၶႃႈၼေႃႈ။ ယဝ်ႉၵေႃႈ ၸၢႆးငၢၼ်ဝၢၼ်ႈဝႃႈ ၼႆၸိူဝ်းၼႆႉၵေႃႈ ဢၼ်ပဵၼ်သိုၵ်းဝႃႉ UWSA ၶဝ် ဢၼ်မႃးၵုမ်းၵမ်ယူႇတီႈၼႂ်းဝဵင်းတၢင်ႉယၢၼ်းၼၼ်ႉ ပူတ်းပႅတ်ႈၸၼ်ႉၶဝ်ယဝ်ႉၼႆၶႃႈၼေႃႈ။ ဢၼ်ပဵၼ်ၵွၼ်းဢိူင်ႇဝႃႈ ပူႇၵၢင်ႉပူႇၵႄႇဝၢၼ်ႈဝႃႈ ၼႆၸိူဝ်းၼႆႉၶႃႈၼေႃႈ။ ဢၼ်ပဵၼ်ၸၢႆးငၢၼ်ဝၢၼ်ႈဝႃႈ ၼႆၸိူဝ်းၼႆႉ တေဢမ်ႇလႆႈႁဵတ်းၵၢၼ်ၵဵဝ်ႇၵပ်းလူၺ်ႈလွင်ႈသိုၵ်း SSPP သင်သေၸိူဝ်ႉသေမဵဝ်းၼႆၶႃႈၼေႃႈ။ သင်ၸိူဝ်ႉဝႃႈ ၶႂ်ႈၸွႆႈထႅမ်သိုၵ်း SSPP ပေႃးၼႆၸိုင်ၼႆ ႁႂ်ႈထွတ်ႇသဝ်ႁိူၼ်းႁႅဝ်ၵႂႃႇယူႇတီႈဝၢၼ်ႈႁႆးၼႆၶႃႈၼေႃႈ။ ဝူတ်ႈၼႆႉၵေႃႈၼေႃႈ ဝူတ်ႈၼႆႉ ပေႉၸဵဝ်းတွပ်ႇဢဝ် ပီႈၼွင်ႉႁဝ်းၶဝ်ဝႃႈၶႃႈၼေႃႈ။ ဢၼ်ပိူၼ်ႈဝႃႈ ဝူတ်ႈၼႆႉ ဢမ်ႇတွပ်ႇမိူင်းၽီ မၼ်းၵေႃႈတွပ်ႇမိူင်းၵူၼ်း ဢၼ်ဝႃႈမႅၼ်ႈဝႃႈမႅၼ်ႈၶႃႈ ပီႈၼွင်ႉႁဝ်းၶဝ်ၶႃႈၼေႃႈ။ ဝူတ်ႈဢမ်ႇတွပ်ႇမိူင်းၽီၵေႃႈ တွပ်ႇမိူင်းၵူၼ်းၼႆ SSPP မိူဝ်ႈၽွင်းၼင်ႇၼၼ်ၶႃႈၼေႃႈ။ မိူဝ်ႈၽွင်းပီ 2019 20 ၸိူဝ်းၼႆႉၶႃႈၼေႃႈ 21 22 ၼႆႉ ၶဝ်တင်းပလွင် လိုပ်ႈလမ်းတႅၼ်း RCSS မိူင်းတႆးပွတ်းႁွင်ႇ တီႈ 701 ၶႃႈၼေႃႈ တၢင်းမိူင်းမူႇၸေႊ ၼမ်ႉၶမ်းၶႃႈၼေႃႈ။ လူင်းမႃးတၢင်းထိုင် သီႇပေႃႉ ၵျွၵ်ႉမႄးၶႃႈၼေႃႈ။ လွႆၵေႃးရွင်းဝွင်း လွႆပၢၼ်းတၢင်ႇ ယၢၼ်ႇၵိၼ်းတွင်ႇ လွႆႁူးၵွတ်ႇ ႁူးသူၼ် ႁူးၼၢင်း ၸိူဝ်းၼႆႉၶႃႈၼႃႇ။ လွႆတူၼ်း လွႆႁွၼ်း ၸိူဝ်းၼႆႉ ဢမ်ႇၵိုတ်းဢမ်ႇႁိူၼ်း။ ယဝ်ႉၵေႃႈ ဢၼ်ပဵၼ်လုၵ်ႈလၢင်းၼၢင်းမေး ၶွင်ၵေႃႉသိုၵ်းၵေႃႉႁၢၼ် ၶူဝ်းလၢႆး RCSS ႁဝ်းၶႃႈ ၸိူဝ်းၼႆႉၼႆၵေႃႈ လႆႈပၢႆႈလႆႈၼီၶႃႈၼေႃႈ။ ဢၼ်တီႈပီႈၼွင်ႉၵူၼ်းဝၢၼ်ႈ ဢၼ်တီႈၵမ်ႉထႅမ်ၶူဝ်းလၢႆးၶဝ် ၸိူဝ်းၼႆႉၵေႃႈ SSPP ၶဝ်ဝႃႈ ႁႂ်ႈထွတ်ႇသဝ်ႁိူၼ်းၶဝ် ၵႂႃႇယူႇတၢင်းပွတ်းၸၢၼ်း ၵႂႃႇယူႇတီႈလွႆတႆးလပ်းမူတ်းမူတ်းၼႆၶႃႈဝႃႈၼႃႇ။ ဢၼ်ၼႆႉၵေႃႈ ဢဝူတ်ႉၼႆႉ မၼ်းတွပ်ႇဝႆးၼႃႇၶႃႈဢေႃႈ ၼေႃႈ မိူင်းၵူၼ်းၶွင်ႁဝ်းၶႃႈၼႆႉၶႃႈၼႃႇ။ ဢဝူတ်ႉၼႆႉ ဢမ်ႇတွပ်ႇမိူင်းၽီၵေႃႈ မၼ်းတွပ်ႇမိူင်းၵူၼ်း ဢၼ်ဝၢင်းမႅၼ်ႈဝႃႈမႅၼ်ႈၶႃႈၼႃႇ။ မိူဝ်ႈၽွင်းၼၼ်ႉတႄႉ ပိူၼ်ႈၶျေႃး SSPP ယိုဝ်း RCSS ၼၼ်ႉၶႃႈၼႃႇၼေႃႈ။ ၵွပ်ႈပိူဝ်ႈဝႃႈ SSPP ၵေႃႈ မၼ်းၵေႃႈပဵၼ်တႆးၵူၺ်းၵဝ်ႇ၊ RCSS ၵေႃႈပဵၼ်တႆးၶႃႈၼေႃႈ။ တႆးတေႃႇတႆး ၼင်ႇၵၼ်ယိုဝ်းၵၼ် ပေႃးႁဝ်းတင်းသွင်ၽၢႆႇတၢႆ ပိူၼ်ႈႁမ်ႉၼိုင်ႈၶႅၼ်းၸူမ်းၼၼ်ႉၶႃႈ၊ ပိူၼ်ႈတေမႃးပုတ်ႈဢဝ်တီႈယူႇႁဝ်းၼၼ်ႉၶႃႈၼႃႇ။ SSPP တၢႆၵေႃႈပိူၼ်ႈၸူမ်း မိူၼ်ၸိူင်ႉၼင်ႇ ၸဝ်ႈႁၢၼ်တၢၼ်းဢွင်ႇၶဝ်ၸိူဝ်းၼႆႉၶႃႈၼႃႇ။ မၢၵ်ႇၵွင်ႈၶဝ်ႈတၢင်းလင်ၼႆၶႃႈလူးၼႆႉၼႃႇ ၽႂ်ယိုဝ်းၵေႃႈဢမ်ႇႁူႉၶႃႈဝႃႈ။ ၸဝ်ႈႁၢၼ်တၢၼ်းဢွင်ႇၵေႃႈ ပဵၼ်ၽူႈမီးၸၼ်ႉၸဝ်ႈၼိုင်ႈ ၶွင်ၼႂ်း SSPP ၶႃႈၼေႃႈ။ ပေႃးပဵၼ်ပၢင်တိုၵ်းၵၼ်မႃးၼႆ မိူဝ်ႈၽွင်း RCSS လႄႈ SSPP တိုၵ်းၵၼ်ယူႇတၢင်းမိူင်းတႆးပွတ်းႁွင်ႇၼၼ်ႉၶႃႈၼႃႇ ဢၼ်ပဵၼ်သိုၵ်းပလွင်ၶဝ် သိုၵ်းဝႃႉၶဝ်ၸိူဝ်းၼႆႉ တေၸႂ်ႉ SSPP ၶိုၼ်ႈႁႄတၢင်းၶႃႈ။ ပေႃးၶိုၼ်ႈယဝ်ႉၼႆ မၢၵ်ႇၵွင်ႈၼႆႉ ဢမ်ႇသူႈၸပ်းတိူဝ်ႉတၢင်းၼႃႈၶႃႈဝႃႈ။ ပေႃးတၢင်းၼႃႈယိုဝ်းမႃးၼႆ မိူၼ်ၸိူင်ႉၼင်ႇ RCSS ၶဝ်တင်း SSPP ယိုဝ်းၵၼ်ၼႆ ပေႃးတိူဝ်ႉတၢင်းၼႃႈၼႆ ပွင်ႇဝႃႈ RCSS ၶဝ်ယိုဝ်းမႃးလႄႈ မႃးၸပ်းၶႃႈၼေႃႈ။ ၵူၺ်းၵႃႈ ၵမ်ႈၼမ်ၼမ်ၼႆ မၢၵ်ႇၵွင်ႈသမ်ႉတိူဝ်ႉတၢင်းလင်ၼႆၶႃႈဝႃႈၼႃႇ။ ႁဝ်းၶႃႈလႆႈတိတ်းတၢမ်းတူၺ်းၼႂ်းၶၢဝ်ႇၶႃႈၼႃႇ တီႈၶၢဝ်ႇၶဝ်ပိူၼ်ႈလူင်းမႃးၼၼ်ႉ ပေႃးဝႃႈလုၵ်ႉတၢင်းလင်ႁေယိုဝ်းမႃးၼႆ ပဵၼ်ၽႂ်ၼႆ တေပဵၼ်ပလွင်ၶဝ် ဝႃႉၶဝ် ယူႇတၢင်းလင်ႁေၵေႃႈ ပႂ်ႉယိုဝ်းၼႃႇ။ ၼႂ်းၶလိပ်ႉဝီႇတီႇဢူဝ်ႇဢၼ်ၼိုင်ႈၼႆႉ တၢင်းလင်ယႃႇပေယိုဝ်း တၢင်းလင်ယႃႇပေယိုဝ်း ဢၼ်ဝႃႈၼၼ်ႉၼႃႇ မၼ်းတေမႃးၸပ်းႁဝ်းဢိူဝ်ႈ ဢၼ်ဝႃႈၼၼ်ႉ။ ဢၵျွင်းဝႃႈ ပိူၼ်ႈယူႇတၢင်းလင်လၵ်ႉတူပ်ႇၶဝ် ၶဝ်ႁူႉတူဝ်ယူႇၶႃႈၼေႃႈ၊ ႁူႉတူဝ်ယူႇၵေႃႈ ဢမ်ႇၸၢင်ႈႁဵတ်းႁိုဝ်ၶႃႈၼႃႇ။ ၼႆႉၶဝ်ၵဵမ်းၶွင်ပိူၼ်ႈမူတ်းယဝ်ႉၶႃႈၼေႃႈ။ ၵမ်းၼႆႉ ႁမ်ႉၼင်ႇႁိုဝ်တေပေႉ RCSS ၶႃႈၼေႃႈ၊ ၶဝ်ထၢင်ႇဝႃႈ ၶဝ်တေဢွင်ႇပွႆးတဵင်ႈၵဝ်ႇၶႃႈၼႃႇ။ ႁႃႈႁွင်ႉဝႃႉ တၢင်းဢွၵ်ႇၶူင်းမႃး ပဵၼ်ဢဵၼ်ႁႅင်း 3000 4000 ၼႆၶႃႈၼႃႇ။ မႃးယိုဝ်းလွႆတူၼ်းလွႆႁွၼ်း တေႃႇထိုင် RCSS ပေႃးလႆႈသုတ်ႇလႆႈႁူၼ်လႆႈထွႆတႄႉၼင်ႇၵဝ်ႇၶႃႈၼႃႇ။ ၶဝ်မႃးၵိၼ်ၵျေႃႇလေႃႇၵွၵ်းၵၼ်တီႈပၢင်ႇ မိူင်းၵိုင်ၼႆၶႃႈၼႃႇ၊ ဢၼ်တီႈမီးပၢႆႉမိူင်းၵိုင် ဢၼ်ဝႃႈၼၼ်ႉၶႃႈၼႃႇ။ ပၢင်ႇဢၼ်ၼၼ်ႉၵေႃႈ ၶိုၵ်ႉၶႅမ်ႉတႄႉတႄႉ တင်းသိုၵ်းဝႃႉ တင်းသိုၵ်းၶူဝ်းၶဵဝ်ၼႆႉ တဵမ်လူတ်ႉတဵမ်ၵႃး ၵူၼ်းၵေႃႈၼမ်တႄႉၼမ်ဝႃႈ ဢွၼ်ၵၼ်မႃးၵိၼ်ၶဝ်ႈႁူမ်ႈမူႇၵၢင်ၶမ်ႈၵၼ်ၼႆၶႃႈၼေႃႈ။ ႁဵတ်းပွႆးဢွင်ႇၵိုၼ်း ဢိုၵ်းဢိုၵ်းတႄႉတႄႉဝႃႈဝႃႈ လႅပ်ႈတေပဵၼ်တၢင်းလႂ်ဢႃႇၼႃႇ တၢင်းၵၢတ်ႇၽုၺ်းႁိုဝ်ၵေႃႈဢမ်ႇႁူႉၶႃႈၼေႃႈ။ လႅပ်ႈတေပဵၼ်တၢင်းပုၼ်ႉဢႃႇ။ ဢွင်ႇယဝ်ႉဢွင်ႇပွႆးၼႆဝႃႈ ၶဝ်ႁဵတ်းလႆႈၶႃႈၼႃႇ။ ႁမ်ႉဢွင်ႇၽႂ်ၼႆ ယိုဝ်းၶူဝ်းလၢႆးႁေ ဢွင်ႇပေႉၶူဝ်းလၢႆးၶႃႈဝႃႈၼႆၼႃႇ။ ပေႃးပိူၼ်ႈႁူႉပွင်ႇလွင်ႈၵၢၼ်ၸိူဝ်ႉၸၢတ်ႈ ၵၢၼ်ဝၢၼ်ႈၵၢၼ်မိူင်း ၵၢၼ်သိုၵ်းၵၢၼ်သိူဝ်တႄႉ ပိူၼ်ႈဝႃႈ ပျႃးၼမ်ႉငိူဝ်ႈၼႄပိူၼ်ႈ ၼႆၼၼ်ႉၶႃႈၼႃႇ၊ ပျႃးၼမ်ႉငိူဝ်ႈၼႄပိူၼ်ႈ။ မၼ်းပဵၼ်ၸိူင်ႉၼႆ။ ဝၼ်းမိူဝ်ႈၼႆႉ ပဵၼ်ႁိုဝ်ၶႃႈ ပီႈၼွင်ႉၶူဝ်းၶဵဝ်ႁဝ်းၶဝ်ၶႃႈၼေႃႈ။ ပီႈၼွင်ႉ လၢႆးႁဵတ်းလၢႆးသၢင်ႈၶွင်ပီႈၼွင်ႉၶူဝ်းၶဵဝ်ႁဝ်းၶႃႈ ဝၼ်းမိူဝ်ႈၼႆႉ မၼ်းၵေႃႈပႅၵ်ႇပိူင်ႈၵၼ်ၶႃႈၼေႃႈ၊ မၼ်းၵေႃႈပႅၵ်ႇပိူင်ႈၵၼ် ပႅၵ်ႇပိူင်ႈၵၼ်တီႈဢၼ်တၢင်းဝႃႈ တေဢၢၼ်းဢဝ်မိူင်းတႆးလွတ်ႈလႅဝ်းၵွၼ်းၶေႃ တေဢၢၼ်းဢဝ်မိူင်းတႆးလွတ်ႈလႅဝ်းပူတ်းပွႆႇ တႂ်ႈမိုဝ်းၽူႈၶဵၼ်ဢၼ်ဝၢင်း သူပ်းတႄႉဝႃႈၼၼ်ႉဢေႃႈၶႃႈၼေႃႈ။ ၵူၺ်းၵႃႈ တၢင်းႁဵတ်းမၼ်းသမ်ႉၸွမ်းတၢင်းလၢတ်ႈၼၼ်ႉၶႃႈၼႃႇ။ မၼ်းပဵၼ်ၸိူင်ႉၼႆ။ ဝၼ်းမိူဝ်ႈၼႆႉ ႁၼ်ၸႅင်ႈၸႅင်ႈလႅင်းလႅင်းဢေႃႈၶႃႈၼေႃႈ။ ပီႈၼွင်ႉဝႃႉ UWSA ၶဝ် ပိူၼ်ႈႁၵ်းလင်ၶူဝ်းၶဵဝ်ၶႃႈၼေႃႈ။ ပိူၼ်ႈၵေႃႈမႃးဢဝ်ပိုၼ်ႉတီႈတၢင်းလွၵ်ႉၸွၵ်ႇဢၢင်ႇတေႃး ၸိူဝ်းၼႆႉၶႃႈၼေႃႈ။ တႃႇတေၶုတ်းလႆႈထၢၼ်ႇႁႄႈထၢၼ်ႇႁိၼ်။ မိူဝ်ႈဝႃးမိူဝ်ႈသိုၼ်းၼႆႉ ၶႃႈႁၼ်လူင်းမႃးဝႃႈ ၼႂ်းတၢင်းထုင်ႉၼမ်ႉပွင်ႈလႃႈသဵဝ်ႈၶႃႈၼေႃႈ၊ ထုင်ႉမိူင်းယဵၼ်ၼႆႉ ဢၼ်ပဵၼ်သိုၵ်းၵူဝ်းၵၢင်ႉၶဝ် ဢဝ်ဢဵၼ်ႁႅင်းလူင်းမႃးတင်းၼမ်တင်းလၢႆၼႆႉ SSPP ၶဝ်ပေႃးလႆႈငိူင်ႉပၢႆႈပၼ်ၼႆၶႃႈဝႃႈၼႃႇ၊ ၵူဝ်လႆႈတုမ်ႉတိူဝ်ႉၵၼ်ၼႃႇ။ ၵူၺ်းၵႃႈ ပေႃးတွၼ်ႈတႃႇတႆးႁဝ်းတႄႉ SSPP ဢမ်ႇတွၼ်ႈငိူင်ႉပၢႆႈပၼ်ၶႃႈၼေႃႈ၊ ပေႃးတွၼ်ႈတႃႇ RCSS ဢမ်ႇတွၼ်ႈငိူင်ႉပၢႆႈ။ ႁဝ်းတင်းလီလႆႈႁူမ်ႈႁွမ်းၵၼ် ပဵၼ်ဢဵၼ်ႁႅင်းယႂ်ႇႁႅဝ်း ႁႂ်ႈဢဝ်မိူင်းတႆးပူတ်းပွႆႇၶႃႈၼေႃႈ။ ၼႆႉသမ်ႉၸႂ်ႈ ႁဝ်းသမ်ႉၵႂႃႇႁူမ်ႈၸုမ်းဢူၺ်းလီႁဝ်းႁေ ႁဝ်းတႄႉႁဝ်းဝႃႈပိူၼ်ႈပဵၼ်ဢူၺ်းလီႁဝ်း ၵူၺ်းၵႃႈဢူၺ်းလီၶွင်ႁဝ်းၼၼ်ႉသမ်ႉ ၶႂ်ႈၸုပ်ႇၵိၼ်လိူတ်ႈသၢႆၸိူဝ်ႉၶိူဝ်းႁဝ်းၶႃႈၼေႃႈ။ မိူၼ်ၸိူင်ႉၼင်ႇ ၸၢႆးသၢႆမၢဝ်း ႁဵတ်းၵႂၢမ်းဝႆႉၶႃႈၼေႃႈ။ ၶႂ်ႈၸုပ်ႇၵိၼ်လိူတ်ႈသၢႆၸိူဝ်ႉၶိူဝ်းႁဝ်းၼႃႇ လီၵူဝ်လၢႆလၢႆ တႆးလၢႆလၢႆ ဝႃႈတႆး ဢၼ်ဝႃႈၼၼ်ႉၼႃႇ။ မၼ်းၵေႃႈမႅၼ်ႈၶႃႈ ပီႈၼွင်ႉၶဝ်ၶႃႈၼေႃႈ။ ဝၼ်းမိူဝ်ႈၼႆႉၼႆႉ တၢင်းႁဵတ်းၶွင်ၸဝ်ႈပၢင်ႇၾႃႉၶဝ် ၸဝ်ႈသိုၵ်းၸၢႆးသူႉလူမ်းလူင်ၶဝ် ၸိူဝ်းၼႆႉၶႃႈၼေႃႈ မၼ်းပေႃးၶႂ်ႈမႅၼ်ႈႁွမ်မႅၼ်ႈႁွႆး လွၵ်းလၢႆးပၢႆးလုၵ်ႉၽိုၼ်ႉယဝ်ႉၶႃႈ ဝၼ်းမိူဝ်ႈၼႆႉၶႃႈၼႃႇ။ ပေႃးၶႂ်ႈမႅၼ်ႈႁွမ်မႅၼ်ႈႁွႆး လွၵ်းလၢႆးပၢႆးလုၵ်ႉၽိုၼ်ႉယဝ်ႉ ႁဝ်းၵႂႃႇဢဝ်ပိူၼ်ႈမႃးႁဵတ်းသြႃႇႁဝ်း ၵမ်းလိုၼ်းသုတ်းမႃး သြႃႇႁဝ်းၼၼ်ႉၵေႃႈ သမ်ႉပေႉၵိၼ်ႁဝ်းၶႃႈၼေႃႈ။ ဢၼ်ၵူၼ်းမိူင်းလႆႈပၢႆႈလႆႈၼီ လႆႈတူၵ်းၼမ်ႉႁူၼမ်ႉတႃ ယွၼ်ႉတပ်ႉသိုၵ်း SSPP ၼႆႉၵေႃႈ မီးမႃးတင်းၼမ်တင်းလၢႆ တေႃႇထိုင်ဝၼ်းမိူဝ်ႈၼႆႉ ပိူၼ်ႈပႆႇႁတ်းပွၵ်ႈမိူဝ်းၶိုၼ်းႁိူၼ်းၼႆႉၵေႃႈ မီးထႅင်ႈတင်းၼမ်တင်းလၢႆၶႃႈ ပီႈၼွင်ႉႁဝ်းၶဝ်ၶႃႈၼေႃႈ။ မိူၼ်ၸိူင်ႉၼင်ႇတၢင်း ႁူးၵွတ်ႇ ႁူးသူၼ် ႁူးၼၢင်း တေႃႉသၢင်ႇ မိူင်းၵုင်း ၸိူဝ်းၼႆႉၶႃႈၼေႃႈ၊ သီႇပေႃႉ ၵျွၵ်ႉမႄး ၸိူဝ်းၼႆႉ ဢၼ်လႆႈပၢႆႈယွၼ်ႉ SSPP ၶူဝ်းၶဵဝ်ၼႆႉ ၼမ်မႃးၼမ်ၶႃႈ။ ၵမ်ႈၽွင်ႈၵေႃႈ ပၢႆႈမႃးမိူင်းထႆး ဢၼ်ယူႇတၢင်းၼမ်ႉလၼ်ႈ ၵေးသီး မိူင်းၵၢဝ် ၸိူဝ်းၼႆႉ ပၢႆႈမႃးယူႇမိူင်းထႆးၼႆႉ တင်းၼမ်တင်းလၢႆၶႃႈ။ ယွၼ်ႉပိူဝ်ႈ SSPP ၵႂႃႇႁွင်ႉပိူၼ်ႈမႃးပေႉၵိၼ် ၵူၼ်းမိူင်းတႆးႁဝ်း။ ဝၼ်းမိူဝ်ႈၼႆႉၶႃႈ ဝူၼ်ႉဝႃႈ SSPP ႁဝ်းၶႃႈ ထုၵ်ႇလီလႆႈႁူႉတူဝ်ယဝ်ႉၶႃႈၼေႃႈ၊ ထုၵ်ႇလီလႆႈႁူႉတူဝ်ယဝ်ႉ။ ဢၼ်တီႈၸဝ်ႈသိူဝ်ထႅၼ်ႈၶဝ်ၸဝ်ႈ ဢွၼ်သူၸဝ်ႈပႆတၢင်းၽိတ်းမႃး ပၢၼ်သိုပ်ႇပၢၼ်ၶၢဝ်းတၢင်း 50-60-70 ပီမႃးၼႆႉ ႁႂ်ႈၸဝ်ႈသိူဝ်ထႅၼ်ႈ ႁူပွင်ႇတႃလႅင်းသေၵမ်းၶႃႈၼေႃႈ။ ၸဝ်ႈသိူဝ်ထႅၼ်ႈၶဝ် ၸဝ်ႈပၢင်ၾႃႉၶဝ် မႃႇၼႃႉဢမ်ႇတွၼ်ႉၶျႃႉသေပွၵ်ႈၶႃႈၼေႃႈ။ ၵဝ်ၵျႃႉ ၵဝ်ၸိုဝ်ႈ ၵဝ်ၸႂ်ႈၼႆ ဢဝ်ဢတ်ႉတမႃႇၼႃႉ ႁဵတ်းၵႂႃႇ ၵႃႈဝႃႈၵႃႈပဵၼ် မၼ်းတုမ်ႉတိူဝ်ႉၽႂ်ၼႆ တုမ်ႉတိူဝ်ႉၸိူဝ်ႉႁိူဝ်ႇငိူၼ်ႈၶိူဝ်းတႆးႁဝ်းၶႃႈၼေႃႈ။ တွၼ်ႈတႃႇၼႃႈႁိူၼ်းသူၸဝ်ႈ ဢၼ်ပဵၼ်ၽူႈယႂ်ႇၵူၼ်းလူင် ၼႂ်းဝၢၼ်ႈႁႆးတႄႉ လႆႈယူႇလီၵတ်းယဵၼ်ၶျၢမ်းသႃႇၶႃႈၼေႃႈ။ မၢၵ်ႈမီးလီပဵၼ် ၵတ်းယဵၼ်ၶျၢမ်းသႃႇ ဢမ်ႇလႆႈၵူဝ်လႅတ်ႇမႆႈၽူၼ်ယၢမ်းသႃၶႃႈၼေႃႈ။ ဢၼ်တၢႆၵေႃႈ ပဵၼ်လုၵ်ႈၼွင်ႉပွင်ပၢႆသူတၢႆ၊ ဢၼ်လုၵ်ႈၼွင်ႉပွင်ပၢႆသူၼၼ်ႉၵေႃႈ သမ်ႉပဵၼ်လုၵ်ႈမေးတႆးႁဝ်းၶႃႈၵူၺ်း။ ဢမ်ႇၵႂႃႇဢမ်ႇလႆႈ တဵၵ်းဢဝ်ပေႃႈပိူၼ်ႈမႄႈပိူၼ်ႈ ၵႂႃႇႁဵတ်းတူဝ်ယိူဝ်ႇႁႂ်ႈမတ်ႉဝႆႉ။ ပေႃးလုၵ်ႈၸၢႆးသူဢမ်ႇမႃးပုတ်ႈတႄႉ တေဢမ်ႇပွႆႇမိူဝ်းႁိူၼ်းႁႄႈၼႃႇ။ လုၵ်ႈၸၢႆးပိူၼ်ႈၵေႃႈ ဢမ်ႇၸၢင်ႈႁဵတ်းႁိုဝ်၊ ၵမ်ႈၽွင်ႈၵေႃႈ ပၢႆႈတီႈမႆႈမႃး တီႈၵတ်းသေတႃႉ မႃးၽႅဝ်မိူင်းထႆးဢဝ်ၼႆ ၵႃႈလႆႈၶိုၼ်းပဵၼ်ႇပွၵ်ႈမိူဝ်းၶိုၼ်း မိူဝ်းပုတ်ႈပေႃႈပုတ်ႈမႄႈၶဝ် ဢၼ် SSPP ယွပ်းၵႂႃႇၼၼ်ႉၶႃႈၼေႃႈ။ ၵႃႈလႆႈ ဢမ်ႇလႆႈတဵမ်ၸႂ်လႄႈ လႆႈၵႂႃႇႁဵတ်းသိုၵ်းၶူဝ်းၶဵဝ်ၶႃႈၼေႃႈ။ ဝၼ်းမိူဝ်ႈၼႆႉ ပီႈၼွင်ႉဝႃႉ UWSA သင်ႇသွၼ် SSPP တီႈဝဵင်းတၢင်ႉယၢၼ်းယဝ်ႉၶႃႈၼေႃႈ။ တီႈဝဵင်းတၢင်ႉယၢၼ်းၼေႃႈၶႃႈ။ မိူဝ်ႈလဵဝ်ၼႆႉ ပိူၼ်ႈယဵပ်ႇမႃး ၵူႈလွႆးလွႆး ၵူႈၽၢႆႇၵူႈတၢင်း၊ ၵူဝ်းၵၢင်ႉၵေႃႈ ယဵပ်ႇၶဝ်ႈမႃး၊ ဝႃႉၵေႃႈ ယဵပ်ႇၶဝ်ႈမႃး၊ ပလွင်ၵေႃႈ ယဵပ်ႇၶဝ်ႈမႃးၶႃႈၼေႃႈ။ ဢမ်ႇၸၢင်ႈႁဵတ်းႁိုဝ်ယဝ်ႉ ၺႃးမၢၵ်ႇမူၼ်ႈၼႂ်းၵႄႈႁိပ်ႇ။ ဢၼ်လီလိူဝ်ပိူၼ်ႈၼႆႉတႄႉ SSPP ၼႆႉ လူဝ်ႇလႆႈမႃးၶဝ်ႈႁူမ်ႈ RCSS မီးသဵၼ်ႈတၢင်းလဵဝ်ၵူၺ်းၶႃႈၼေႃႈ။ သဵၼ်ႈတၢင်းမၼ်း ဢမ်ႇမီးလၢႆသဵၼ်ႈ မိူၼ်မိူဝ်ႈၵူႈပွၵ်ႈဢေႃႈၶႃႈ။ သဵၼ်ႈတၢင်းၼႆႉ ၵိုတ်းသဵၼ်ႈတၢင်းလဵဝ်ၵူၺ်း။ သင်ၸႂ်ႉလွၵ်းလၢႆး လပ်းႁူလပ်းတႃႁေလႄႈ ယူႇသဝ်းၵႂႃႇႁဵတ်းၼႆ ပေႃးၼႆၸိုင် ၸၢင်ႈၸူမ်ႁၢႆၼႂ်းၼမ်ႉပၢင်ႇလၢႆႇလူင် ၵႄႈၵၢင်တပ်ႉသိုၵ်းမိူင်းတႆးၼႆၶႃႈ။ ဝၼ်းမိူဝ်ႈၼႆႉၵေႃႈ ၶႃႈႁဝ်းၸၢႆးၶမ်းလၢဝ်ၶႃႈၼေႃႈ လႆႈႁၼ် လိၵ်ႈပွတ်းဢွၼ်ႇတွၼ်ႈၼိုင်ႈ သၼ်လွႆတိင်ႇၶမ်း ဢဝ်လူင်းမႃး ဢၼ်တီႈဝႃႈ ဝႃႉ UWSA ႁႄႉႁၢမ်ႈၵူၼ်းမိူင်းတၢင်ႉယၢၼ်း ဢမ်ႇၸွႆႈ ဢမ်ႇပၼ်ၸွႆႈထႅမ် SSPP ဢၼ်ဝႃႈၼၼ်ႉ ဢဝ်မႃးတေႃႉတႆႇၶႆႈၼႄပီႈၼွင်ႉၶဝ် မွၵ်ႈၵႃႈၼႆႉၼိုင်ႈၶႃႈ။ ပေႃးမီးၶၢဝ်းယၢမ်း ၵွႆႈမႃးတွင်ႈတၵ်ႉၵၼ်ထႅင်ႈၶႃႈ။ မႂ်ႇသုင်ၶႃႈ။